မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းၶၢဝ်ႇငၢဝ်းသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၵူၼ်းၵေႃႉၼိုင်ႈ ဢၼ်လွမ်သိုဝ်ႉႁဵတ်းဝႂ်ထႆးၼၼ်ႉ ထုၵ်ႇၺႃးတီႉၺွပ်းၵုမ်းတူဝ်ယဝ်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ထတ်းႁၼ် ၵူၼ်းႁဵတ်းၵၢၼ်ၵေႃႇသၢင်ႈ ဢၼ်ဢမ်ႇၸွမ်းမၢႆမီႈၼႆၶႃႈ။ လႆႈႁူႉဝႃႈပဵၼ်ၵူၼ်းၶႄႇၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ၵေႃႈလႆႈႁူပ်ႉထူပ်းႁၼ် ၵူၼ်းၵေႃႉၼိုင်ႈၼႆၶႃႈ ဢၼ်လွမ်သိုဝ်ႉႁဵတ်းဝႂ်ထႆးၼၼ်ႉၶႃႈၼႃ။ ၶဝ်ၼႆႉၵေႃႈလၢတ်ႈဝႃႈ လႆႈသေငိုၼ်းၵႂႃႇၼႆႉ ပဵၼ်လၢၼ်ႉပၢႆလူးၵွၼ်ႇၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်သေၵေႃႈ တီႉၺွပ်းၵုမ်းတူဝ် ၼၢႆးဢၼုၶျိတ်ႉ ဢမ်ႇၼၼ်ၵေႃႈ ၸိုဝ်ႈႁွင်ႉဝႃႈ မိတ်ႉသတႃႇ ယၢင်းဢူဝ်ႇယၢင်းၼႆၼေႃႈ။ ပေႃးၶႃႈဢွၵ်ႇသဵင်ၽိတ်းၶႂၢင်းပၼ်ၼိတ်ႉၼိုင်ႈၶႃႈ။ ပဵၼ်ၵူၼ်းၶႄႇ ဢႃႇယုလႆႈ 44 ပီၼႆၶႃႈဢေႃႈ။ ၼႂ်းတၢင်းၽိတ်းတီႈဝႃႈ ပၼ်ဢဵၼ်ပၼ်ႁႅင်း ၽူႈမီးပုၼ်ႈၽွၼ်း ႁဵတ်းသၢင်ႈ ဢမ်ႇၼၼ်ၵေႃႈ ႁဵတ်းၼႃႈတီႈပုၼ်ႈၽွၼ်း လူၺ်ႈတီႈဢမ်ႇထုၵ်ႇမႅၼ်ႈ ႁဵတ်းၸိူင်ႉၼႆ ႁေၵေႃႈ လႆႈမႃးဝတ်းဝႂ် ႁဵတ်းၼႆၼၼ်ႉၶႃႈၼႃ။ ၽူႈမီးပုၼ်ႈၽွၼ်းၶဝ်ၼႆႉတႄႉၵေႃႈ တီႉၺွပ်းၵုမ်းတူဝ်လႆႈတီႈ ၼႃႈသႅင်ႇလၢၼ်ႉတီႈၼိုင်ႈ တီႈသဵၼ်ႈတၢင်းဝၢင်းၵႃႇတီႇ ၶႂၢင်သႅမ်တမ်း ၶဵတ်ႇပၢင်ၶုၼ်ထဵၼ်း မိူင်းၵွၵ်ႇ ၵုင်းထဵပ်ႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၼၢႆးဢၼုၶျိတ်ႉၼႆႉၶႃႈၼႃ ပဵၼ်ၼိုင်ႈၼႂ်းၸိူဝ်းဢၼ်ၵႂႃႇသိုဝ်ႉဝတ်းဝႂ် ၵႂၢမ်းထႆးပိူၼ်ႈႁွင်ႉဝႃႈ သွမ်ႇပၢတ်ႇၼႆၶႃႈၼႃ။ မိူၼ်ၸိူင်ႉၼင်ႇဝႃႈ ၵႂႃႇဢဝ်သုၼ်ႇတႅၼ်းတၢင်ၵူၼ်းပိုၼ်ႉတီႈသေၵေႃႈ လႆႈဝတ်းဝႂ်ထႆးမႃး ႁဵတ်းၸိူင်ႉၼႆဢေႃႈ။ တီႈတႄႉမၼ်းၼႆႉ ၶဝ်ၼႆႉ ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈၼၼ်ႉၼႃ ပဵၼ်ၵူၼ်းၶႄႇတႄႉတႄႉႁေၵေႃႈ ႁႂ်ႈမီးပႃးပပ်ႉၶၢမ်ႈမိူင်းၶႄႇထႅင်ႈလူးၵွၼ်ႇၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ၵူၼ်းၶႄႇၵေႃႉၼႆႉၼႆၶႃႈၼႃ လွမ်ႁဵတ်းၵၢၼ်ပၢႆးမၢၵ်ႈမီး တီႈၼႂ်းမိူင်းထႆး တေလႆႈဝႃႈပဵၼ်ပေႃႈလဵင်ႉလဝ်းပၢၼ်းလူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ထၢမ်ၶႃႈၼေႃႈ လွင်ႈတၢင်းပဵၼ်ႁိုဝ်သင်သင် ၸိူင်ႉႁိုဝ်ႁဵတ်းၼႆၼေႃႈ။ ၶဝ်ၵေႃႈပၢၵ်ႈပႅတ်ႈဝႃႈ ၶဝ်ၼႆႉဢမ်ႇလႆႈႁဵတ်းသၢင်ႈႁဵတ်းၽိတ်းဢီႈသင်ႁဵတ်းၼႆ။ ၶဝ်ၵေႃႈလၢတ်ႈဝႃႈ ဢွၼ်ၼႃႈၼႆႉၼႆႉ မီးၵူၼ်းမႃးႁႃၶဝ် မိူၼ်ၸိူင်ႉဝႃႈမႃးႁႃၶဝ် မႃးၸူးၶဝ် ယဝ်ႉၵေႃႈလၢတ်ႈၶဝ်ဝႃႈ ၸွင်ႇသူၶႂ်ႈႁဵတ်းဝတ်းဝႂ်ၼႄႇ ပေႃးဝႃႈသူၶႂ်ႈႁဵတ်းဝတ်းဝႂ်ၵေႃႈ လႆႈၵူၺ်းၼႃႇ ဝႃႈသူတေလႆႈပၼ်ၵႃႈၼၼ်ႉၵႃႈၼႆႉ ႁဵတ်းၼႆၼႃႇ။ တေ ၶဝ်ၵေႃႈ မၼ်းၵေႃႈမီးၵူၼ်းမႃးႁႃမၼ်းၸၢႆး ႁေၵေႃႈမႃးလၢတ်ႈဝႃႈ ပေႃးဝႃႈသူၶႂ်ႈလႆႈဝႂ်ဢၼ်ၼႆႉၼႆႉ ၵႃႈမၼ်းၼႆႉတႄႉၵေႃႈ 300,000 ယႂၼ်ႇ ငိုၼ်းထႆးၵေႃႈတေတူၵ်းယူႇ 1.5 လၢၼ်ႉ ဢမ်ႇၼၼ်ၵေႃႈ 1,500,000 ဢေႃႈ ႁဵတ်းၼႆၼႃႇ။ ၵမ်းၼႆႉ မၼ်းၸၢႆးၵေႃႈဝူၼ်ႉဝႃႈ ၼင်ႇႁိုဝ်တေမီးလွင်ႈငၢႆႈလူမ် ၼႂ်းတွၼ်ႈၶွင်လွင်ႈႁဵတ်းၵၢၼ်ပၢႆးမၢၵ်ႈမီးဝႃႈသင်ဝႃႈ ႁဵတ်းၼႆႁေလႄႈ မၼ်းၸၢႆးၵေႃႈၸင်ႇလႆႈတူၵ်းလူင်းႁေၵေႃႈ ၸၢႆႇငိုၼ်းၵႂႃႇ ႁဵတ်းၸိူင်ႉၼၼ်ယဝ်ႉ ႁဵတ်းၼႆၶႃႈဢေႃႈ။ လိုၼ်းသုတ်းၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ႁဵတ်းၼႆၶႃႈၼႃႇ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ၶပ်းၶိုင်ပၼ်တၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၼႆႉ ဝူင်ႈဝၢင်းၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးၼမ်လႄႈ ဢွၵ်ႇမႃးႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇတီႈဝဵင်းႁႅင်ၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ထတ်းၶႃႈၼေႃႈ ၵူၼ်းတီႈဢၼ်ၵဵဝ်ႇၶွင်ႈ ဢၼ်ၶပ်းၶိုင် လွမ်ႁဵတ်းပၼ်ဝတ်းဝႂ် ၵူၼ်းတီႈဢၼ်ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈၵမ်းသိုဝ်ႈဝႃႈသင်ဝႃႈ ႁဵတ်းၼႆၼေႃႈ။ မၼ်းပွင်ႇဝႃႈ ၵူၼ်းတီႈဢၼ်လႆႈဝတ်းလႆႈဝႂ်ၵႂႃႇၼၼ်ႉၵေႃႈ ပိူၼ်ႈၵေႃႈၸၢင်ႈထတ်းမိူၼ်ၵၼ် မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉၼၼ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၵေႃႈ တွင်ႈတၵ်ႉမႃးလႆႈၼႆၶႃႈ။ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တေဝူၼ်ႉၼမ်ယူႇ ဢူဝ်ႈ ၵူၼ်းတီႈဢၼ်လႆႈဝတ်းလႆႈဝႂ်ၵႂႃႇၼၼ်ႉ လူဝ်ႇႁၢမ်ႈႁိုဝ်လႃႇၼၼ်ႉၼႆၼေႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈ သင်ၸိူဝ်ႉၼင်ႇဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ မီးဝတ်းဝႂ် ႁေၵေႃႈ လႆႈမႃးထုၵ်ႇမႅၼ်ႈၼႆတႄႉၵေႃႈ မၼ်းၵေႃႈဢမ်ႇလႆႈမၢႆၸႂ်သင်ၼႆၶႃႈၼေႃႈ။ ဢၼ်ပိူၼ်ႈထတ်းယူႇမိူဝ်ႈလဵဝ်ၼႆႉ ဢၼ်ၸႂ်ႈဢၼ်တႄႉမၼ်း ဢၼ်ဢဝ်သၢၵ်ႈသေႇလၵ်းထၢၼ် ဢၼ်တႄႉမၼ်းႁေၵေႃႈ ၶပ်းၶိုင်ႁေၵေႃႈ ႁဵတ်းႁေၵေႃႈ လႆႈမႃး ႁဵတ်းၼႆၼႃႇၼေႃႈ။ ပေႃးဝႃႈသိုဝ်ႈသိုဝ်ႈၵေႃႈ မိူၼ်ၸိူင်ႉဝႃႈ ပၼ်ငိုၼ်းႁေ မိူၼ်ၸိူင်ႉၵူၼ်းၵေႃႉၼႆႉၼႆႉၵေႃႈ ပၼ်ငိုၼ်းၵႂႃႇပဵၼ်လၢၼ်ႉပၢႆ ႁဵတ်းၼႆၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ် ၶေႃႈမုၼ်းဢၼ်ၼႆႉၶႃႈ ႁဝ်းလႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢၼ်ၼႆႉၵေႃႈ လၢၵ်ႇလၢႆးၼႃႇ ပီႈၼွင်ႉႁဝ်း ၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်ႈၵႂႃႇၵူတ်ႇထတ်းတီႈၵေႃႇသၢင်ႈႁဵတ်းၼႆႉ ၵူၼ်းႁဵတ်းၵၢၼ်ၵေႃႇသၢင်ႈၼႆႉ ပဵၼ်ပီႈၼွင်ႉၶႄႇၼႆၶႃႈဝႃႈၼႆၼႃႇ လွမ်ၶဝ်ႈမိူင်းထႆးႁေၵေႃႈ လွမ်ႁဵတ်းၵၢၼ်ၼႆၶႃႈ။ ဢေႃႈ ပိူၼ်ႈၵေႃႈဝႃႈပဵၼ်ႁႅင်းၵၢၼ်ထိူၼ်ႇႁဵတ်းၼႆဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ၶဝ်ႈၵႂႃႇၵူတ်ႇထတ်းသေၵေႃႈ ထိုင်တီႈလႆႈၵႂႃႇႁူပ်ႉထူပ်းႁၼ် ၵူၼ်းႁႅင်းၵၢၼ်ၼႆႉ ပႅတ်ႇၵေႃႉၶႃႈ။ ၺွပ်းလႆႈတီႈၶူင်းၵၢၼ်ၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉယူႇတီႈ မူႇတီႈ 6 ဢိူင်ႇၶျိူင်းထလေး ၸႄႈဝဵင်းထလၢင် ၸႄႈတွၼ်ႈၽူးၵဵတ်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ၶဝ်ႈမႃးယူႇတီႈၼႂ်းမိူင်းထႆး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ႁႃႉၵေႃႈ ပဵၼ်ၵူၼ်းႁဵတ်းၵၢၼ် ပဵၼ်ႁႅင်းၵၢၼ် ႁဵတ်းၵၢၼ်လူၺ်ႈတီႈဢမ်ႇလႆႈဝႂ်ၶႂၢင်ႉႁဵတ်းၵၢၼ် ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉၼႃႇ သူင်ႇၵႂႃႇတီႈႁူင်းပလိၵ်ႈသေၵေႃႈ ပိူဝ်ႈတႃႇတေ ၶပ်းၶိုင်ၵႂႃႇၸွမ်းၼင်ႇမၢႆမီႈ ဝၢၼ်ႈမိူင်းမီးၼၼ်ႉ ႁဵတ်းၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆႉၵေႃႈ ယွၼ်းၽၢၵ်ႇထိုင်ပၼ် ဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈ ၶွမ်ႇပၼီႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ႁႂ်ႈလႆႈထတ်းတူၺ်းလီလီဝႃႈ ႁႅင်းၵၢၼ်တီႈဢၼ်မႃးႁဵတ်းၵၢၼ်ၸွမ်းတူဝ်ၸဝ်ႈၵဝ်ႇၼၼ်ႉ ၸွင်ႇၶဝ်မီးဝတ်းမီးဝႂ် ၸွင်ႇမီးဝႂ်ၶႂၢင်ႉႁဵတ်းၵၢၼ်ႁႃႉ ၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈတေႁပ်ႉႁႅင်းၵၢၼ်ၶဝ်ႈႁဵတ်းၵၢၼ်ၼႆၵေႃႈ ႁႂ်ႈလႆႈထတ်းတူၺ်းလွင်ႈဝတ်းဝႂ်လႄႈ ဝႂ်ၶႂၢင်ႉႁဵတ်းၵၢၼ်သေ ၸင်ႇၵွႆႈႁပ်ႉၶဝ်ႈႁဵတ်းၵၢၼ်လႄႈၼႆၶႃႈဝႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႆႉပႃးၸိူင်ႉၼႆၼႆၼေႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်းဢွၵ်ႇဝႆႉၼႆၼေႃႈ။ မိူဝ်ႈလဵဝ်ၼႆႉ ပေႃးမႃးထွမ်ႇတူၺ်းၶၢဝ်ႇငၢဝ်းၵၢပ်ႈပၢၼ်မိူဝ်ႈလဵဝ်ၵေႃႈ မၼ်းၵေႃႈမီးလွင်ႈလၢၵ်ႇလၢၵ်ႇလၢႆးလၢႆးဢွၵ်ႇမႃးတိၵ်းတိၵ်းၶႃႈၼေႃႈ ပီႈၼွင်ႉၶႃႈ။ ဢၼ်လႂ်တီႈႁဝ်းၶႃႈ ဢမ်ႇယၢမ်ႈငိၼ်းယၢမ်ႈႁၼ်ယၢမ်ႈၺႃးၵေႃႈ ယၢမ်ႈၺႃးတီႈ ယၢမ်ႈၺႃးမႃးၶႃႈၼေႃႈ။ ၶၢဝ်ႇငၢဝ်းတီႈဢၼ်ပိူၼ်ႈႁူပ်ႉထူပ်းႁၼ် ဢၼ်ပဵၼ်ၵူၼ်းၶႄႇ ႁဵတ်းၵၢၼ်ၼႂ်းၵေႃႇသၢင်ႈၼႆႉ မီးလၢႆပွၵ်ႈလၢႆၵမ်းယဝ်ႉၶႃႈၼႃႇ။ မိူဝ်ႈပူၼ်ႉမႃးၼၼ်ႉၼႆႉၵေႃႈ ပဵၼ်တီႈၵဵင်းႁၢႆးၼေႃႈ ၼၼ်ႉၵေႃႈပဵၼ်ၶူင်းၵၢၼ်ၵေႃႇသၢင်ႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇထတ်း ၼၼ်ႉၵေႃႈ ပဵၼ်ၵူၼ်းၶႄႇၼေႃႈ ဢၼ်ပဵၼ်ႁူဝ်ၼႃႈၵေႃႈပဵၼ်ၶႄႇ ၵူၼ်းႁဵတ်းၵၢၼ်ၵေႃႈပဵၼ်ၶႄႇ ဢၼ်ပဵၼ်ၶျၢင်ႈၵေႃႈပဵၼ်ၶႄႇ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၶႃႈ ပဵၼ်တီႈၽူးၵဵတ်ႉဝႃႈၼႆ ဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼႃႇ။ ပေႃးႁဝ်းမႃးတူၺ်းမိူဝ်ႈလဵဝ်ၼႆႉ တီႈမိူင်းထႆး ဢၼ်ႁူပ်ႉထူပ်းထတ်းႁၼ်ၶႄႇၼႆႉၵေႃႈ ၼမ်တႄႉတႄႉၶႃႈၼႃႇ။ မိူဝ်ႈလဵဝ်ၼႆႉၶႃႈၼႃႇ မိူဝ်ႈလဵဝ်ၼႆႉၵမ်းလဵဝ်ၶႃႈၼႃႇ ၶၢဝ်းယၢမ်း 9 မူင်းပၢႆၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လႆႈ ၵႂၢတ်ႇလၢင်ႉတီႉၺွပ်း ဢၼ်ပဵၼ်ၸုမ်းၶႄႇ ၶဝ်ႁွင်ႉဝႃႈ ၶႄႇမူၼ်ႇၼေႃႈ ၶႄႇမူၼ်ႇ ပွႆႇငိုၼ်းၵူႈထိူၼ်ႇတၢင်းဢွၼ်ႊလၢႆႊၼႆၶႃႈဝႃႈၼႆ မီးဢႅပ်ႉပလီႇၶေးသျိၼ်း 30 ဢႅပ်ႉပလီႇၶေးသျိၼ်း ၸိူဝ်းၼႆႉၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ဢဝ်ၶီႈလွၵ်ႇမၼ်း ၵႃႈၵႃႈ ႁူဝ်ပၢၵ်ႇလႂ် 3000 တေႃႇပီၼႆၶႃႈဝႃႈၼႃႇ မီးငိုၼ်းပၼ်ႇမူၼ်ၼႆႉ 3000 လၢၼ်ႉဝၢတ်ႇတႄႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈပီႈၼွင်ႉၶႄႇၼႆႉၵေႃႈ မႃးၼမ် ယဝ်ႉၵေႃႈ မႃးႁႅင်းတႄႉတႄႉဢေႃႈၼႆၶႃႈ။ ၽွင်းယၢမ်းမိူဝ်ႈလဵဝ် တီႈမိူင်းထႆးၶႃႈၵွၼ်ႇၼေႃႈ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉယူႇၾၢင်ႉၵိၼ်ၵၼ်ၶႃႈၼေႃႈ။ တေၵႂႃႇတေမႃးၼႆၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈၼႆႉၵေႃႈ တေႁၼ်ဝႃႈ ပိူၼ်ႈထတ်းႁႅင်းၶႃႈၼႃႇ။ ဢၼ်တီႈပိူၼ်ႈထတ်းႁႅင်းမိူဝ်ႈလဵဝ်ၼႆႉၵေႃႈ မၼ်းဢိင်ၼိူဝ်ငဝ်းလၢႆးလၢႆလွင်ႈၼၼ်ႉၶႃႈၼႃႇ။ ၼႂ်းၼင်ႇႁိုဝ်တေမီးလွင်ႈႁူမ်ႇလူမ်ႈမႃးသင်ဝႃႈ ႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။